မႂ်ႇသုင် ပေႃႈမႄႈပီႈၼွင်ႉၶဝ်တင်းသဵင်ႈၶႃႈ။ ဢွၼ်တၢင်းသုတ်း ႁႂ်ႈတၢင်းၼဵမ်တၢင်းလီ သုၵျေးၸူး မဵတ်ႉတႃႇၵရုၼႃႇ ၽြႃးပဵၼ်ၸဝ်ႈ တူၵ်းႁွတ်ႈတူၵ်းထိုင်ၵၼ်ၼိူဝ် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၵၼ်သေၵမ်းဝႃႈၼႆ သူးတွင်းပၼ်ထိုင်ယူႇၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈဢွၼ်ၵၼ်ဢဝ်ဢဵၼ်ဢဝ်ႁႅင်း ၼုၵ်ႈၵပၢတ်ႈတြႃးၽြႃးပဵၼ်ၸဝ်ႈလူၺ်ႈၵၼ် ဢၼ်ဝႃႈ ပၼ်းၵုမ်းသရၽူႇဢၼ်ၽုင်းယႂ်ႇ ဢၼ်ဝႃႈၼၼ်ႉၵၼ်သေၵမ်းၶႃႈ။ လိၵ်ႈဢေႃးဝႃႇတၸဝ်ႈပေႇတရု ၽိုၼ်ပထမ ၵၼၼ်းလူင် 5 ၵၼၼ်းဢွၼ်ႇ 4။ ပေႃးပဵၼ်ၸိူင်ႉၼင်ႇၼၼ်ၸိုင် မိူဝ်ႈဢၼ်ၸဝ်ႈလဵင်ႉထိင်းသူဝ်းလူင် ပေႃႇမႃးၼၼ်ႉ သူတၵ်းလႆႈၶၢမ်ႇဢဝ် ပၼ်းၵုမ်းသရၽူႇဢၼ်မုၼ်ၽုင်းယႂ်ႇ ဢၼ်ဢမ်ႇၸၢင်ႈႁဵဝ်ႇၸၢင်ႈၸွပ်ႈၼၼ်ႉဢေႃႈ။ ပီႈၼွင်ႉၶဝ်ၶႃႈ သရၽူႇဢၼ်ဝႃႈၼႆႉၸိုင် ၽူႈလႂ်ၵေႃႈ ၶႂ်ႈလႆႈၵၼ်ယူႇၶႃႈၼေႃႈ။ ၼႂ်းသမ်ႇမႃႇၵျၢမ်းလိၵ်ႈၼႆႉ ၽေႃႇပျႃးလၢတ်ႈၼႄပၼ်သရၽူႇႁႃႈမဵဝ်းၼႆၶႃႈ။ ၼႂ်းသရၽူႇႁႃႈမဵဝ်းၼၼ်ႉ ပၼ်းၵုမ်းသရၽူႇဢၼ်ၽုင်းယႂ်ႇၼႆႉ ပႃးဢၼ်ၼိုင်ႈၶႃႈ။ သရၽူႇၼႆႉၸိုင် မၼ်းၸပ်းသႅင်ႇၵၼ်တင်းသြႃႇဢုပ်ႉၸိူဝ်းၸဝ်ႈ ဢၼ်ပဵၼ်ၵေႃႉဢၼ်လဵင်ႉထိင်းသူဝ်းၸဝ်ႈယေႇသုၶရိၸ်ႈၼၼ်ႉၶႃႈ။ ၵူၺ်းၵႃႈ ႁဝ်းၶႃႈၵမ်ႈၽွင်ႈၵေႃႈ ဢမ်ႇၸႂ်ႈသြႃႇဢုပ်ႉၸိူဝ်းၸဝ်ႈသေၵေႃႈယဝ်ႉ ၵမ်ႈၽွင်ႈၼႆႉ လႆႈပဵၼ်ႁူဝ်ၼႃႈပိူၼ်ႈၶႃႈ။ ၵမ်ႈၽွင်ႈၼႆႉ ပဵၼ်ၵေႃႉဢၼ်လႆႈဢုပ်ႉႁိူၼ်းယေးၶႃႈ။ ၵမ်ႈၽွင်ႈၼႆႉ လႆႈပဵၼ်ၵေႃႉဢၼ်သိူၵ်ႈသမ်ႇၸွမ်းၵူၼ်းၵူႈၵေႃႉၵူႈၵူၼ်းၼၼ်ႉလႄႈ မိူဝ်ႈဢၼ်ႁဝ်းၶႃႈဢသၢၵ်ႈလိပ်းယူႇၼႂ်းမိူင်းလေႃးၵႃႉၼႆႉၸိုင် ပေႃးႁဝ်းၶႃႈထိုၵ်ႈတၢၼ်ႇၼႆႉတႄႉ တေလႆႈႁပ်ႉၶၢမ်ႇသရၽူႇၼၼ်ႉယူႇၶႃႈ။ ပေႃးဝႃႈၸိူင်ႉၼင်ႇၼၼ် ၼင်ႇႁိုဝ်တေပဵၼ်ၵေႃႉဢၼ်ထိုၵ်ႈတၢၼ်ႇၵၼ်တင်းပၼ်းၵုမ်းသရၽူႇဢၼ်ၽုင်းယႂ်ႇၼႆႉၼၼ်ႉ တေလႆႈဢသၢၵ်ႈလိပ်းၸိူင်ႉၼင်ႇႁိုဝ်ၶႃႈ။ ပေႃးႁဝ်းၶႃႈတေတူၺ်းၵေႃႉဢၼ်တႅမ်ႈၵျၢမ်းၶျၢၵ်ႈ ဢၼ်ႁဝ်းၶႃႈၽတ်းဢၢၼ်ႇၵႂႃႇမိူဝ်ႈၵႆႈ ဢၼ်ပဵၼ်ၸဝ်ႈပေႇတရုၼႆႉ လႆႈႁူႉဝႃႈ မၼ်းၼႆႉၸိုင် ႁူႉၼႄလႆႈပုၼ်ႈတႃႇတေဢသၢၵ်ႈလိပ်းၵႂႃႇ ၼင်ႇႁိုဝ်တေလႆႈထိုၵ်ႈတၢၼ်ႇပၼ်းၵုမ်းသရၽူႇဢၼ်ၽုင်းယႂ်ႇၼႆႉၼၼ်ႉၶႃႈ။ ပေႃးဝႃႈၸိူင်ႉၼင်ႇၼၼ် မၼ်းလႆႈႁူႉမႃးလီလီ မိူဝ်ႈလႂ်ၶႃႈ။ ပေႃးႁဝ်းၶႃႈၽတ်းဢၢၼ်ႇၼႂ်းၵျၢမ်းယူဝ်းႁၢၼ်ႇ ၵၼၼ်းလူင် 21 ၵၼၼ်းဢွၼ်ႇ 15 ထိုင် 18 ၼႆႉၸိုင် ႁဝ်းၶႃႈတေလႆႈႁူႉဝႃႈ မၼ်းႁူႉမႃးၸိူင်ႉၼင်ႇႁိုဝ်ၼၼ်ႉယူႇၶႃႈ။ ပီႈၼွင်ႉၶဝ်ၶႃႈ ဝၢႆးသေၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းလိပ်းၼၼ်ႉၸိုင် မၼ်းၸဝ်ႈၼႆႉ ၼႄပျႃးတူဝ်မၼ်းၸဝ်ႈၵႃႈတီႈတပႄးၸဝ်ႈၶဝ်ၼႆ ႁဝ်းၶႃႈႁူႉၵၼ်ယူႇၶႃႈၼေႃႈ။ ထူၼ်ႈထိုင်သၢမ် ၼႂ်းတၢင်းဢၼ်မၼ်းၸဝ်ႈၼႄပျႃးတူဝ်မၼ်းၸဝ်ႈ ၵႃႈတီႈတပႄးၸဝ်ႈၶဝ်ၼၼ်ႉၸိုင် မၼ်းၸဝ်ႈၼႆႉ ၼႄပျႃးတူဝ်မၼ်းၸဝ်ႈၵူၺ်းဢမ်ႇၵႃး မၼ်းၸဝ်ႈဢဝ်ပႃဢၼ်ပိင်ႈ ဢိၵ်ႇတင်းၶဝ်ႈမုၼ်းသေယဝ်ႉလႄႈ လဵင်ႉၶဝ်ဝႃႈၼႆ ႁဝ်းၶႃႈလႆႈႁူႉၸိူင်ႉၼင်ႇၼႆယူႇၶႃႈ။ ဝၢႆးသေၶဝ်ၵိၼ်ၶဝ်ႈၼႃႇယဝ်ႉၼၼ်ႉၸိုင် ယေႇသုထၢမ်တီႈသိမုၼ်ႇပေႇတရုလႄႈဝႃႈ သိမုၼ်ႇလုၵ်ႈၸၢႆးယူဝ်းၼႃႉဢိူၺ်း မႂ်းႁၵ်ႉၵဝ်ၼႃႇလိူဝ်သေၶဝ်ၸိူဝ်းၼႆႉယူႇႁိုဝ် ဝႃႈၼႆၶႃႈ။ ႁဵတ်းသင်လႄႈမၼ်းၸဝ်ႈထၢမ်ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈပေႇတရုၼႆႉ မိူဝ်ႈဝၼ်းဢၼ်မၼ်းၸွမ်းပႃႈလင်ၸဝ်ႈယေႇသုၼႆႉၸိုင် မၼ်းၵႆႉၵႆႉတႅၵ်ႈၼိူင်းတပႄးၸဝ်ႈတၢင်ႇၵေႃႉသေယဝ်ႉလႄႈ မွၵ်ႇလၢတ်ႈဝႃႈမၼ်းၼႆႉႁၵ်ႉၸဝ်ႈယေႇသုၵႃႈႁိုဝ် ဢၼ်ဝႃႈၼၼ်ႉၶႃႈ။ ဢုပမႃႇမၼ်း ပေႃးႁဝ်းၶႃႈၽတ်းဢၢၼ်ႇၼႂ်းၵျၢမ်းမတ်ႉထႄး ၵၼၼ်းလူင် 26 ၵၼၼ်းဢွၼ်ႇ 33 ၼၼ်ႉ လၢတ်ႈဝႃႈ မိူဝ်ႈဢၼ်ၸဝ်ႈယေႇသု လၢတ်ႈလွင်ႈဢၼ်မၼ်းၸဝ်ႈတေလႆႈၶၢမ်ႇပိူၼ်ႈတီႉၺွပ်းသေ ပေႃႉယၢၼ်ႇသေ မိူဝ်ႈၶိင်ႇၼၼ်ႉ တပႄးၸဝ်ႈၶဝ် တေပႅတ်ႈမၼ်းၵႂႃႇလႄႈ လႅၼ်ႈပၢႆႈမၼ်းသေၵႂႃႇၼၼ်ႉၸိုင် ပေႇတရုၼႆႉလၢတ်ႈဝႃႈ ၵွပ်ႈပိူဝ်ႈၸဝ်ႈႁဝ်းလႄႈ ပိၵ်ႉသမ်ႉၶဝ်ၸိူဝ်းၼႆႉတင်းသဵင်ႈ ၸႂ်လူႉၸႂ်လႅဝ်ၵႂႃႇသေၵေႃႈယဝ်ႉ ၵဝ်ၶႃႈၼႆႉတႄႉ ၸႂ်တၵ်းဢမ်ႇလူႉသေဢိတ်းၶႃႈ ဝႃႈၼႆသေယဝ်ႉလႄႈ မၼ်းတႅၵ်ႈၼိူင်းတပႄးၸဝ်ႈတၢင်ႇၵေႃႉ ၵႃႈတီႈၽၢႆႇၼႃႈၸဝ်ႈယေႇသုၶရိၸ်ႈၼႆ ႁဝ်းၶႃႈလႆႈႁူႉၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈ ၸဝ်ႈယေႇသုၶရိၸ်ႈၸင်ႇလၢတ်ႈတီႈမၼ်းဝႃႈ မႂ်းႁၵ်ႉၵဝ်ၼႃႇလိူဝ်သေၶဝ်ၸိူဝ်းၼႆႉယူႇႁိုဝ်ၼႆ ထၢမ်ပေႇတရုၸိူင်ႉၼင်ႇၼႆၶႃႈယဝ်ႉ။ မိူဝ်ႈၼၼ်ႉ ပေႇတရုၶိုၼ်းတွပ်ႇဝႃႈ ၸဝ်ႈႁဝ်းႁူႉလွင်ႈဢၼ်ၵဝ်ၶႃႈႁၵ်ႉၸဝ်ႈႁဝ်းၼၼ်ႉယူႇၶႃႈဢေႃႈ ဝႃႈၼင်ႇၼႆၶႃႈ။ မၼ်းၸဝ်ႈလၢတ်ႈဝႃႈ လဵင်ႉထိင်းသူဝ်းဢွၼ်ႇၵဝ်တင်းလၢႆတႃႉ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ မၼ်းၸဝ်ႈထၢမ်တီႈပေႇတရုထႅင်ႈပွၵ်ႈထူၼ်ႈသွင်ဝႃႈ သိမုၼ်ႇလုၵ်ႈၸၢႆးယူဝ်းၼႃႉဢိူၺ်း မႂ်းႁၵ်ႉၵဝ်ယူႇႁိုဝ်။ မိူဝ်ႈဢၼ်မၼ်းထၢမ်ၸိူင်ႉၼင်ႇၼၼ်ၼၼ်ႉ ပေႇတရုၵေႃႈတွပ်ႇၶိုၼ်းမိူၼ်ၵဝ်ႇလႄႈဝႃႈ ၸႂ်ႈၶႃႈယဝ်ႉ ၸဝ်ႈႁဝ်း၊ ၸဝ်ႈႁဝ်းႁူႉလွင်ႈဢၼ်ၵဝ်ၶႃႈႁၵ်ႉၸဝ်ႈႁဝ်းၼၼ်ႉယူႇၶႃႈဢေႃႈ ဝႃႈၼႆၶႃႈ။ ၸဝ်ႈယေႇသုၵေႃႈလၢတ်ႈဝႃႈ ပႂ်ႉသူဝ်းၵဝ်တင်းလၢႆတႃႉ ဝႃႈထႅင်ႈၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ ၸဝ်ႈယေႇသုထၢမ်ထႅင်ႈပွၵ်ႈထူၼ်ႈသၢမ်ၶႃႈ သိမုၼ်ႇလုၵ်ႈၸၢႆးယူဝ်းၼႃႉဢိူၺ်း မႂ်းႁၵ်ႉၵဝ်ႁိုဝ်။ မိူဝ်ႈဢၼ်ဝႃႈၼင်ႇၼႆၸိုင် ၵွပ်ႈပိူဝ်ႈၸဝ်ႈယေႇသုထၢမ်ၶေႃႈၵႂၢမ်းမိူၼ်ၵဝ်ႇသၢမ်ပွၵ်ႈလႄႈ ပေႇတရုၼႆႉ ပဵၼ်တၢင်းဢၼ်ၸဵပ်းၸႂ်ၼႃႇသေယဝ်ႉလႄႈ လၢတ်ႈဝႃႈ ၸဝ်ႈႁဝ်း ၸဝ်ႈႁဝ်း ၸဝ်ႈႁဝ်းႁူႉလွင်ႈတၢင်းၵူႈၸိူဝ်ႉၵူႈပိူင်ယူႇၶႃႈဢေႃႈ။ ၸဝ်ႈႁဝ်းႁူႉလွင်ႈဢၼ်ၵဝ်ၶႃႈႁၵ်ႉၸဝ်ႈႁဝ်းၼၼ်ႉယူႇၶႃႈဢေႃႈ ဝႃႈၼင်ႇၼႆၶႃႈ။ မိူဝ်ႈၼၼ်ႉ ယေႇသုၵေႃႈလၢတ်ႈဝႃႈ လဵင်ႉထိင်းသူဝ်းၵဝ်တင်းလၢႆတႃႉ ဝႃႈၼင်ႇၼႆၶႃႈ။ ပီႈၼွင်ႉၶဝ်ၶႃႈ ၼႂ်းလွင်ႈတၢင်းၸိူဝ်းၼၼ်ႉၸိုင် ပေႇတရုၼႆႉ လႆႈႁူႉၵႂႃႇႁႃႈမဵဝ်းၶႃႈ။ လွင်ႈတၢင်းဢၼ်မၼ်းလႆႈႁူႉၵႂႃႇႁႃႈမဵဝ်းၼၼ်ႉ ၶႃႈတေသိုပ်ႇလၢတ်ႈၵႂႃႇတီႈပွတ်းမၼ်းယူႇၶႃႈ။ ၼမ်ႇပၢတ်ႈ 1 မၼ်းႁူႉဢရႃႇမၼ်းၵႂႃႇၼႆၶႃႈဝႃႈ။ ၵွပ်ႈပိူဝ်ႈၸဝ်ႈယေႇသုလၢတ်ႈဝႃႈ ႁႂ်ႈမၼ်းဢုပ်ႉထိင်း ဝႃႈၼႆလႄႈ ၸႃႉဢဝ်ၶိင်ႇၼၼ်ႉၵႂႃႇ။ မၼ်းႁူႉတူဝ်မၼ်းဝႃႈ ၸဝ်ႈယေႇသုမၵ်ႉၶၼ်ႈမၼ်း ပဵၼ်ၵေႃႉဢၼ်ဢုပ်ႉထိင်းၸိူဝ်းၸဝ်ႈ ဝႃႈၼႆ။ ပေႃးႁဝ်းၶႃႈၽတ်းဢၢၼ်ႇၼႂ်းၵျၢမ်းလိၵ်ႈဢေႃးဝႃႇတၸဝ်ႈပေႇတရု ၽိုၼ်ပထမ ၵၼၼ်းလူင် 5 ၵၼၼ်းဢွၼ်ႇ 1 ၼႆႉၸိုင် တေလႆႈႁူႉလီလီယူႇၶႃႈ။ ၼႂ်းၵျၢမ်းၶျၢၵ်ႈၼၼ်ႉ တႅမ်ႈဝႆႉဝႃႈ ၵဝ်ဢၼ်ပဵၼ်ၵေႃႉဢၼ်ၶၼ်ႈဝႆႉၼႂ်းဢရႃႇၵူၼ်းဢုပ်ႉၸိူဝ်းၸဝ်ႈ ဝႃႈဝႆႉ မီးၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈမၼ်းႁူႉဢရႃႇမၼ်းယဝ်ႉလႄႈ မၼ်းလႆႈႁပ်ႉထမ်းၵၢၼ်ငၢၼ်း ဢၼ်ၸဝ်ႈယေႇသုၶရိၸ်ႈဢၢပ်ႈပၼ်မၼ်းၵႂႃႇၼႆ လႆႈႁူႉၸိူင်ႉၼင်ႇၼႆၶႃႈ။ ၼမ်ႇပၢတ်ႈ 2 မၼ်းႁူႉၸဝ်ႈၶွင်သူဝ်း ဢၼ်မၼ်းတေလႆႈဢုပ်ႉထိင်းၵႂႃႇၼၼ်ႉၼႆၶႃႈဝႃႈ။ ပေႃးထႃႈဝႃႈတေသိုပ်ႇတူၺ်း လိၵ်ႈဢေႃးဝႃႇတၸဝ်ႈပေႇတရု ၽိုၼ်ပထမ ၵၼၼ်းလူင် 5 ၵၼၼ်းဢွၼ်ႇ 2 ၼႆႉလၢတ်ႈဝႃႈ ဢွၼ်ၵၼ်လဵင်ႉထိင်းၽုင်သူဝ်းၽြႃးပဵၼ်ၸဝ်ႈ ဢၼ်မီးယူႇလူၺ်ႈၵၼ်တင်းသူၼၼ်ႉလႄႈ ၼႆ မၼ်းဝႃႈၸိူင်ႉၼင်ႇၼႆဝႆႉၶႃႈ။ မၼ်းႁူႉဝႃႈ ၽုင်သူဝ်းဢၼ်မၼ်းလႆႈဢုပ်ႉထိင်းၼႆႉ ပဵၼ်ၶွင်ၽြႃးပဵၼ်ၸဝ်ႈၼၼ်ႉၼႆၶႃႈဝႃႈ။ ႁဵတ်းသင်လႄႈဝႃႈၼႆ ၶေႃႈၵႂၢမ်းဢၼ်ၸဝ်ႈယေႇသုၶရိၸ်ႈလၢတ်ႈဝႃႈ သူဝ်းၵဝ် ဢၼ်ဝႃႈၼၼ်ႉ လႆႈႁၼ်တင်းသၢမ်ပွၵ်ႈၶႃႈ။ ပေႃးထႃႈဝႃႈ ၸဝ်ႈပေႇတရုဢမ်ႇမၢတ်ႈဝႃႈ ပဵၼ်သူဝ်းၸဝ်ႈၶရိၸ်ႈၼႆၸိုင် မၼ်းတေဢမ်ႇဢုပ်ႉထိင်းသူဝ်းၼၼ်ႉလႆႈၶႃႈ။ ႁဵတ်းသင်လႄႈဝႃႈၼႆ ၸဝ်ႈပေႇတရုၼႆႉ မေႃၸႂ်လမ်ၶႃႈ။ မၼ်းၼႆႉပဵၼ်ၵေႃႉဢၼ်ၸႂ်ပွတ်းလႄႈ တိၼ်ဝႆးမိုဝ်းဝႆးၶႃႈ။ ပေႃးႁဝ်းၶႃႈတေတူၺ်းၼႂ်းၵျၢမ်းမတ်ႉထႄး ၵၼၼ်းလူင် 26 ၵၼၼ်းဢွၼ်ႇ 51 ၼႆႉ တေလႆႈႁူႉဝႃႈ ၵွပ်ႈပိူဝ်ႈပိူၼ်ႈမႃးတီႉၺွပ်းၸဝ်ႈယေႇသုၶရိၸ်ႈလႄႈ မၼ်းၼႆႉဢဝ်မိတ်ႈသေယဝ်ႉ ၽၼ်းႁူၶႃႈယိၵ်ႈပရေႃးႁဵၵ်ႈလူင်ၵေႃႉၼိုင်ႈလႄႈ ႁူၵေႃႉၼၼ်ႉ ပေႃးလႆႈပုတ်းၵႂႃႇၶၢတ်ႇၵႂႃႇ ဢၼ်ဝႃႈၼႆႉ ႁဝ်းၶႃႈလႆႈႁၼ်ၸိူင်ႉၼင်ႇၼႆၶႃႈ။ လွင်ႈတၢင်းဢၼ်ၼႆႉၸိုင် ႁႂ်ႈႁဝ်းၶႃႈလႆႈႁူႉၸႂ်သၽေႃးပေႇတရုလီလီယူႇၶႃႈယဝ်ႉ။ ပေႃးထႃႈဝႃႈ ပေႇတရုမီးၸႂ်သၽေႃးၸိူင်ႉၼင်ႇၼႆၸိုင် မၼ်းတေသိုပ်ႇႁဵတ်းၵၢၼ်ငၢၼ်းၽြႃးပဵၼ်ၸဝ်ႈၵႂႃႇၼႆႉ တေဢမ်ႇပဵၼ်လႆႈၶႃႈ။ ၵူၺ်းၵႃႈ မိူဝ်ႈလဵဝ်ၵွပ်ႈပိူဝ်ႈမၼ်းႁူႉဝႃႈ သူဝ်းဢၼ်မၼ်းတေလႆႈဢုပ်ႉထိင်းၼႆႉ ဢမ်ႇၸႂ်ႈသူဝ်းမၼ်းပိူင်ႇၶႃႈ၊ ပဵၼ်သူဝ်းၸဝ်ႈယေႇသုၶရိၸ်ႈၵူၺ်းလႄႈ မၼ်းၸင်ႇလႆႈဢူတ်းၸႂ်ထိင်းၸႂ်မၼ်းသေယဝ်ႉလႄႈ ဢုပ်ႉထိင်းၵႂႃႇၼႆ လႆႈႁူႉၸိူင်ႉၼင်ႇၼႆၶႃႈ။ ၼမ်ႇပၢတ်ႈ 3 မၼ်းၼႆႉႁူႉဝႃႈ သူဝ်းဢၼ်မၼ်းတေလႆႈထိင်းၼႆႉ ပဵၼ်သူဝ်းမဵဝ်းလႂ်ၼၼ်ႉၶႃႈ။ ပေႃးႁဝ်းၶႃႈတေတူၺ်း ၸဝ်ႈယေႇသုၶရိၸ်ႈလၢတ်ႈတီႈမၼ်းၼႆႉၸိုင် ပွၵ်ႈထူၼ်ႈၼိုင်ႈၼႆႉလၢတ်ႈဝႃႈ လဵင်ႉထိင်းသူဝ်းဢွၼ်ႇၵဝ်တင်းလၢႆတႃႉ ဝႃႈၼႆၶႃႈ။ ၼႂ်းၽုင်သူဝ်းၼၼ်ႉ သူဝ်းဢွၼ်ႇၵေႃႈတေမီးၼႆ ႁဝ်းၶႃႈလႆႈႁူႉယူႇၶႃႈ။ ဢၼ်ၼႆႉၸိုင် ၶႂ်ႈဝႃႈ ပေႇတရုတေလႆႈဢုပ်ႉထိင်းၼႆႉၸိုင် ၵူၼ်းၵမ်ႈၽွင်ႈၼႆႉ ၽၢႆႇဝိၺိၺ်ႇၶဝ်ၼႆႉ ယၢင်ႇလဵၵ်ႉယၢင်ႇၼွႆႉၵေႃႈ တေလႆႈထူပ်းယူႇ ဢၼ်ဝႃႈၼၼ်ႉၶႃႈ။ ပေႃးႁဝ်းၶႃႈတေတူၺ်းလုၵ်ႈဢွၼ်ႇဢၼ်လဵၵ်ႉဢၼ်ၼွႆႉၼႆႉၸိုင် လုၵ်ႈဢွၼ်ႇၼႆႉ ၶႂ်ႈၵိၼ်ၵေႃႈၶဝ်တေႁႆႈၶႃႈ၊ ၶႂ်ႈလႆႈၵေႃႈၶဝ်တေႁႆႈၶႃႈ၊ ၶဝ်ၸဵပ်းၵေႃႈႁႆႈ၊ ၶဝ်ဢမ်ႇပေႃးၸႂ်ၵေႃႈႁႆႈ၊ ႁူႉၵႃႈႁႆႈယူႇၼၼ်ႉၵူၺ်းၶႃႈယဝ်ႉ။ သူဝ်းဢၼ်ၽၢႆႇဝိၺိၺ်ႇဢၼ်ႁႅင်းလဵၵ်ႉ ဢၼ်ယင်းလဵၵ်ႉယင်းၼွႆႉၵေႃႈ မၼ်းတေလႆႈႁၼ်ယူႇၼႆ မၼ်းႁူႉၶႃႈ။ ယဝ်ႉၵေႃႈ သူဝ်းထႅင်ႈမဵဝ်းၼိုင်ႈသမ်ႉ မိူၼ်ၸဝ်ႈယေႇသုၶရိၸ်ႈလၢတ်ႈ သူဝ်းမဵဝ်းထူၼ်ႈသွင်ၼၼ်ႉၶႃႈ။ သူဝ်းမဵဝ်းၼႆႉၸိုင် မၼ်းၸဝ်ႈလၢတ်ႈဝႃႈ ပႂ်ႉသူဝ်းၵဝ်တင်းလၢႆတႃႉ ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၸိုင် ပဵၼ်သူဝ်းဢၼ်ၶႆႇယႂ်ႇမႃးတၢၼ်ႇတၢၼ်ႇယဝ်ႉၶႃႈ။ ၵမ်ႈၼမ်ၼႆႉၸိုင် ဢရွႆႇဢၼ်ယင်းၼုမ်ႇယင်းၵမ်ၼႆႉ ဢမ်ႇပေႃးၶႂ်ႈထွမ်ႇၵႂၢမ်းယဝ်ႉၶႃႈ၊ ၶႂ်ႈတိုဝ်ႉမႃးယဝ်ႉၶႃႈ၊ ၸိူၵ်ႈဢွၵ်ႇၵႂႃႇတၢင်းၼွၵ်ႈၶႃႈ၊ ၸိူၵ်ႈမူၼ်ႈပျေႃႇၼႂ်းလေႃးၵႃႉၶႃႈ။ ၵွပ်ႈပိူဝ်ႈၸိူင်ႉၼင်ႇၼၼ်လႄႈၵွၼ်ႇ မၼ်းၸဝ်ႈလႆႈလၢတ်ႈဝႃႈ ႁႂ်ႈပႂ်ႉသူဝ်းၸိူဝ်းၼၼ်ႉၼႆၶႃႈဝႃႈ။ ပေႃးဢမ်ႇပႂ်ႉတူၺ်းၶဝ်လီလီၼႆၸိုင် ၶဝ်ၸၢင်ႈၽိတ်းတၢင်းၵႂႃႇသေယဝ်ႉလႄႈ ၸၢင်ႈတူၵ်းၵႂႃႇၼႂ်းႁူၺ်ႈလႄႈၶႃႈ။ ဢၼ်ၼႆႉၸိုင် လၢတ်ႈၼႄဝႃႈ ပေႇတရုၼႆႉ တေလႆႈႁၼ်သူဝ်းဢၼ်ဢရွႆႇ ဢၼ်ယင်းၼုမ်ႇယင်းၵမ် ဢၼ်မီးဢၵျၢင်ႉၸိူင်ႉၼင်ႇၼႆၼႆ ႁဝ်းၶႃႈလႆႈႁူႉၸိူင်ႉၼင်ႇၼႆၶႃႈ။ သူဝ်းထႅင်ႈမဵဝ်းၼိုင်ႈသမ်ႉ ပဵၼ်ၸိူင်ႉၼင်ႇသူဝ်းမဵဝ်းထူၼ်ႈသၢမ်ၶႃႈ။ သူဝ်းမဵဝ်းထူၼ်ႈသၢမ်ၼႆႉ မၼ်းၸဝ်ႈဝႃႈ လဵင်ႉထိင်းသူဝ်းၵဝ်တင်းလၢႆတႃႉ ဝႃႈၸိူင်ႉၼင်ႇၼႆၶႃႈ။ ဢၼ်ၼႆႉၸိုင် ပႃးသူဝ်းဢၼ်ၵႄႇဢၼ်ထဝ်ႈၼၼ်ႉၶႃႈယဝ်ႉ။ သူဝ်းဢၼ်ၵႄႇဢၼ်ထဝ်ႈၼႆႉၸိုင် ဢမ်ႇမီးႁႅင်းၶႃႈယဝ်ႉ။ ဢမ်ႇၸၢင်ႈၵႂႃႇႁႃမိူၼ်မိူဝ်ႈဢၼ်ယင်းၼုမ်ႇယင်းၵမ်ၼၼ်ႉၶႃႈယဝ်ႉ။ သူဝ်းၸိူင်ႉၼင်ႇၼႆၵေႃႈ တေဢမ်ႇလႆႈပွႆႇပႅတ်ႈဝႆႉလႄႈ တေလႆႈလဵင်ႉထိင်း ဝႃႈၸိူင်ႉၼင်ႇၼႆၶႃႈ။ ပေႃးႁဝ်းၶႃႈတူၺ်းၶေႃႈၵႂၢမ်းၼႆႉၸိုင် ၵွပ်ႈပိူဝ်ႈဝႃႈ လဵင်ႉထိင်းသူဝ်းၵဝ်တင်းလၢႆတႃႉ ဝႃႈၸိူင်ႉၼင်ႇၼႆလႄႈ သူဝ်းမဵဝ်းလႂ်သေဢမ်ႇဝႃႈ တေလႆႈလဵင်ႉ တေလႆႈထိင်းၵႂႃႇယူႇၼႆ ၸဝ်ႈပေႇတရုမၼ်းႁူႉၵႂႃႇၸိူင်ႉၼင်ႇၼႆၶႃႈ။ ၼမ်ႇပၢတ်ႈ 4 မၼ်းႁူႉၼႄလၢႆးပုၼ်ႈတႃႇတေလုမ်းလႃးသူဝ်းမၼ်းၸိူဝ်းၼၼ်ႉၼႆၶႃႈဝႃႈ။ ဢၼ်ၼႆႉၸိုင် ပဵၼ်ၶေႃႈၵႂၢမ်းဢၼ်ၸဝ်ႈယေႇသုလၢတ်ႈဝႃႈ မႂ်းၸွင်ႇႁၵ်ႉၵဝ်ႁိုဝ် ဢၼ်ဝႃႈၼၼ်ႉၶႃႈယဝ်ႉ။ ဢၼ်ၼႆႉၸိုင် ၶႂ်ႈဝႃႈ ပေႃးမႂ်းႁၵ်ႉၵဝ်ၼႆၸိုင် ႁဵတ်းၸိူင်ႉၼင်ႇၼႆတႃႉ ၶႂ်ႈဝႃႈၸိူင်ႉၼင်ႇၼၼ်ၶႃႈယဝ်ႉ။ ယူႇလႆႈလႄႈ မၼ်းၼႆႉလႆႈတတ်းၸႂ်ဝႃႈ လူဝ်ႇမီးၸႂ်ဢၼ်ႁၵ်ႉၸဝ်ႈယေႇသုၶရိၸ်ႈသေ ႁဵတ်းၵႂႃႇၼၼ်ႉၵူၺ်းယဝ်ႉ ဢၼ်ဝႃႈၼၼ်ႉၶႃႈ။ ႁဵတ်းသင်လႄႈဝႃႈၼႆ သူဝ်းဢၼ်မၼ်းတေလႆႈဢုပ်ႉထိင်းၼႆႉ တေဢမ်ႇလီႁၵ်ႉသဵင်ႈသဵင်ႈၶႃႈ။ ပေႃးတေတူၺ်းၼႃႈသူဝ်းၸိူဝ်းၼၼ်ႉသေ ဢုပ်ႉထိင်းၶဝ်ၵႂႃႇၼႆတႄႉ တေဢမ်ႇငၢႆႈၶႃႈ၊ တေဢမ်ႇပဵၼ်လႆႈၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းမႄးႁႅၼ်းႁူဝ်ၸႂ်မၼ်းဝႃႈ ၵွပ်ႈပိူဝ်ႈၵဝ်ႁၵ်ႉၸဝ်ႈယေႇသုၶရိၸ်ႈၵူၺ်းလႄႈ လူဝ်ႇႁဵတ်းၵႂႃႇ၊ တေတူၺ်းၼႃႈၸဝ်ႈယေႇသုၶရိၸ်ႈသေယဝ်ႉလႄႈ တေႁဵတ်းၵႂႃႇ ဢၼ်ဝႃႈၼၼ်ႉၵူၺ်းၶႃႈယဝ်ႉ။ ဢၼ်ၼႆႉၸိုင် ၵွပ်ႈပိူဝ်ႈမၼ်းႁူႉၼႄလႆႈ ပုၼ်ႈတႃႇတေလုမ်းလႃးသူဝ်းၼၼ်ႉလႄႈၶႃႈ။ ၼမ်ႇပၢတ်ႈ 5 မၼ်းႁူႉဝႃႈ တေလႆႈဢဝ်မဵဝ်းၸိူင်ႉၼင်ႇႁိုဝ်သေ ဢုပ်ႉထိင်းသူဝ်းၼၼ်ႉၶႃႈ။ ၸဝ်ႈပေတရုၼႆႉၸိုင် ၵွပ်ႈပိူဝ်ႈသူဝ်းဢၼ်မၼ်းတေလႆႈဢုပ်ႉထိင်းၼႆႉ မီးလၢႆမဵဝ်းလႄႈ ပေႃးတေဢဝ်တၢင်းႁၵ်ႉမႅတ်ႉတႃႇမၼ်းသေ ဢုပ်ႉထိင်းၼႆႉၸိုင် တေဢမ်ႇငၢႆႈၶႃႈ။ ၵွပ်ႈပိူဝ်ႈမၼ်းႁူႉၸိူင်ႉၼင်ႇၼႆလႄႈၵွၼ်ႇ မၼ်းဢဝ်မႅတ်ႉတႃႇၽြႃးပဵၼ်ၸဝ်ႈသေ ဢုပ်ႉထိင်းၵႂႃႇၶႃႈ။ မႅတ်ႉတႃႇၵူၼ်းၼႆႉၸိုင် ပေႃးထဝ်ႈဝႃႈမီးဢၵျူဝ်းပုၼ်ႈတႃႇတူဝ်ၸဝ်ႈၵဝ်ႇ ပေႃးထဝ်ႈဝႃႈတူဝ်ၸဝ်ႈၵဝ်ႇလႆႈၵွၼ်ႇ ၸင်ႇၵွႆႈႁၵ်ႉၶဝ် လုမ်းလႃးၶဝ်ၶႃႈ။ မႅတ်ႉတႃႇၽြႃးပဵၼ်ၸဝ်ႈၼႆႉသမ်ႉ ဢမ်ႇၸႂ်ႈၸိူင်ႉၼင်ႇၼၼ်ၶႃႈ။ ဢမ်ႇလႆႈသေၵေႃႈယႃႇ မၼ်းၼႆႉႁၵ်ႉသူဝ်းၼၼ်ႉ ၼႆၶႃႈဝႃႈ။ ဢၼ်ၼႆႉၸိုင် လႆႈႁၼ်တီႈၼႂ်းၵျၢမ်းပေတရု ၽိုၼ်ပထမ ၵၼၼ်းလူင် 5 ၵၼၼ်းဢွၼ်ႇ 2 ဢၼ်လၢတ်ႈဝႆႉဝႃႈ ဢမ်ႇၸႂ်ၸွႆးၸပ်း လွင်ႈတၢင်းဢၼ်ဢမ်ႇလီၼၼ်ႉသေယဝ်ႉလႄႈ မီးၸႂ်ၸေႇတၼႃႇၵူၺ်းသေယဝ်ႉလႄႈ ဢုပ်ႉထိင်းၼႆ ဢၼ်မၼ်းတမ်တူဝ်လႆႈတႅမ်ႈဝႆႉၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈမၼ်းႁူႉၼႄလႆႈၸိူင်ႉၼင်ႇၼႆယဝ်ႉလႄႈၵွၼ်ႇ ၸဝ်ႈယေႇသုလၢတ်ႈလွင်ႈဢၼ်မၼ်းတေလႆႈတၢႆ ယိုတ်ႈမိုဝ်းသွင်ၶွၼ်သေ ပူၵ်းဝႆႉႁူဝ်ၽၢႆႇတႂ်ႈ ပူၵ်းၶႃၵၼ်ၼိူဝ် ဝႃႈၼႆသေၵေႃႈယႃႇ မိူဝ်ႈဢၼ်ၸဝ်ႈယေႇသုၶရိၸ်ႈ ႁႆႈၸွမ်းပႃႈလင်မၼ်းၼၼ်ႉၸိုင် မၼ်းၼႆႉၸွမ်းပႃႈလင်ၸဝ်ႈယေႇသုၶရိၸ်ႈ ထိုင်ပေႃးသုတ်းၼႆ ႁဝ်းၶႃႈလႆႈႁူႉၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ်ၶႃႈ မိူၼ်ၼင်ႇဢၼ်တူဝ်ၶႃႈဝႃႈၵႂႃႇ မိူဝ်ႈၸဝ်ႉၼၼ်ႉၶႃႈယဝ်ႉ။ မိူဝ်ႈဢၼ်ႁဝ်းၶႃႈယူႇၼႂ်းလေႃးၵႃႉၼႆႉတႄႉ ႁဝ်းၶႃႈၼႆႉဢမ်ႇၸႂ်ႈသြႃႇဢုပ်ႉၸိူဝ်းၸဝ်ႈသေၵေႃႈယႃႇ ႁဝ်းၶႃႈၼႆႉ မၢင်ၵေႃႉ မီးဢရႃႇဢုပ်ႉထိင်း ၵႃႈတီႈၼႂ်းႁိူၼ်းယူႇၶႃႈ။ မိူဝ်ႈဢၼ်ႁဝ်းၶႃႈ မီးဢရႃႇဢုပ်ႉထိင်း ၵႃႈတီႈၼႂ်းႁိူၼ်းၵေႃႈ ၵူၼ်းႁေႃၵူၼ်းႁိူၼ်းႁဝ်းၶႃႈၼႆႉၸိုင် ႁဝ်းၶႃႈလူဝ်ႇႁူႉဝႃႈ ဢၼ်ၼႆႉ ႁဝ်းၶႃႈပိူင်ႇဢမ်ႇၸႂ်ႈၶႃႈ။ ၸဝ်ႈၶရိၸ်ႈၵူၺ်းပိူင်ႇၶဝ်လႄႈ ႁဝ်းၶႃႈၶႂ်ႈထုပ်ႉၶႂ်ႈပေႃႉၶဝ်ၵေႃႈ ႁဝ်းၶႃႈထုပ်ႉပေႃႉၶဝ်ဢမ်ႇလႆႈၶႃႈ။ ႁဵတ်းသင်လႄႈဝႃႈၼႆ ၵွပ်ႈပိူဝ်ႈဝႃႈ ႁဝ်းၶႃႈဢမ်ႇၸႂ်ႈၸဝ်ႈၶွင်ၶဝ်ၶႃႈ။ ၸဝ်ႈၶွင်ၶဝ်ၼႆႉၸိုင် ၵွပ်ႈပိူဝ်ႈပဵၼ်ၸဝ်ႈယေႇသုၶရိၸ်ႈၶႃႈ။ ႁဝ်းၶႃႈလူဝ်ႇႁူႉၸိူင်ႉၼင်ႇၼႆၵၼ်ယူႇၶႃႈယဝ်ႉ။ ယဝ်ႉၵေႃႈ ၼႂ်းႁိူၼ်းသေဢမ်ႇဝႃႈ ၼႂ်းမူႇၼႂ်းၸုမ်းသေဢမ်ႇဝႃႈ မၼ်းဢမ်ႇမီးၵူၼ်းဢၼ်လီသဵင်ႈသဵင်ႈၶႃႈ။ မၼ်းမီးၵူၼ်းလၢႆၸိူဝ်ႉလၢႆမဵဝ်းယူႇၶႃႈ။ မၢင်ၵေႃႉၵေႃႈ ဢမ်ႇႁူႉသင်သေ ပၼ်ႁဝ်းၶႃႈလႆႈသုၵ်ႉသၵ်ႉၸႂ်ၵေႃႈ တေမီးယူႇၶႃႈ။ မၢင်ၵေႃႉၵေႃႈ ဢမ်ႇႁၼ်ႁဝ်းၶႃႈလီလႄႈ ႁဵတ်းႁၢႆႉတေႃႇႁဝ်းၶႃႈၵေႃႈ တေမီးယူႇၶႃႈ။ မၢင်ၵေႃႉၵေႃႈ ပွင်ၽေႃႇလႄႈ ယၢပ်ႇၼႃႇၼၼ်ႉ တေမီးယူႇၵူၺ်းၶႃႈ။ ၵူၺ်းၵႃႈ ႁဝ်းၶႃႈဢမ်ႇလူဝ်ႇမႆႈၸႂ်ၵူဝ်ႁႄသင်ၶႃႈ။ လူဝ်ႇႁူႉၼႄလၢႆးမိူၼ်ပေတရုၼၼ်ႉၵူၺ်းၶႃႈယဝ်ႉ။ ပေႃးထဝ်ႈဝႃႈ ႁဝ်းၶႃႈႁူႉၼႄလၢႆးမိူၼ်ပေတရုၼႆၸိုင် ႁဝ်းၶႃႈတေႁဵတ်းလႆႈယူႇၶႃႈ။ ၼင်ႇႁိုဝ်ႁဝ်းၶႃႈတေႁဵတ်းလႆႈၼၼ်ႉၸိုင် ဢမ်ႇၸႂ်ႈဝႃႈ ႁဝ်းၶႃႈၵႂႃႇပဵၼ်ၵူၼ်းၸိူဝ်းၼၼ်ႉဢွၼ်တၢင်းၶႃႈ။ ႁဝ်းၶႃႈလူဝ်ႇပဵၼ်တူဝ်ႁဝ်းၶႃႈဢွၼ်တၢင်းၵူၺ်းၶႃႈယဝ်ႉ။ ႁဝ်းၶႃႈလူဝ်ႇႁူႉဝႃႈ ၵူၼ်းၸိူဝ်းၼႆႉၸိုင် ၵွပ်ႈပိူဝ်ႈဝႃႈပဵၼ်ၵူၼ်းဢၼ်ၽြႃးပဵၼ်ၸဝ်ႈပိူင်ႇလႄႈ လူဝ်ႇဢဝ်မႅတ်ႉတႃႇၽြႃးပဵၼ်ၸဝ်ႈသေ လူဝ်ႇမီးၸႂ်ဝႃႈ ထိင်းပုၼ်ႈၽြႃးပဵၼ်ၸဝ်ႈၵူၺ်း ဝႃႈၼႆသေယဝ်ႉလႄႈ ဢသၢၵ်ႈလိပ်းၵႂႃႇယူႇၵူၺ်းၶႃႈယဝ်ႉ။ ပေႃးထဝ်ႈဝႃႈႁဵတ်းၵႂႃႇၸိူင်ႉၼင်ႇၼႆၸိုင် ႁဝ်းၶႃႈၼႆႉ ဢုပ်ႉထိင်းႁိူၼ်းၵေႃႈ တေဢုပ်ႉၵႂႃႇလႆႈလီလီယူႇၶႃႈ။ ပေႃးထဝ်ႈဝႃႈဢုပ်ႉတီႈၼႂ်းၵၢၼ်ငၢၼ်းၵေႃႈ ပေႃးမီးၸႂ်သၽေႃးၸိူင်ႉၼႆၼႆၸိုင် တေဢုပ်ႉထိင်း တေႁဵတ်းသၢင်ႈၵၢၼ်ငၢၼ်းႁဝ်းၶႃႈၵႂႃႇလႆႈလီလီငၢမ်းငၢမ်းယူႇၶႃႈ။ ၽၢႆႇဝိၺိၺ်ႇၵေႃႈ ပေႃးႁဝ်းၶႃႈႁဵတ်းၵႂႃႇၸိူင်ႉၼင်ႇၼႆၸိုင် မိူဝ်ႈဢၼ်ၸဝ်ႈလဵင်ႉထိင်းသူဝ်းလူင် ၸဝ်ႈယေႇသုၶရိၸ်ႈ ပေႃႇမႃးၼႂ်းၼၼ်ႉ တေလႆႈၶၢမ်ႇဢဝ်ပၼ်းၵုမ်းသရၽူႇ ဢၼ်မုၼ်ၽုင်းယႂ်ႇ ဢၼ်ဢမ်ႇၸၢင်ႈႁဵဝ်ႇၸၢင်ႈၸွပ်ႈ ၵႃႈၼႂ်းမိူင်းၽြႃးပဵၼ်ၸဝ်ႈယူႇၵူၺ်း ဝႃႈၼႆ။ တူဝ်ၶႃႈၶႂ်ႈပၼ်ဢဵၼ်ပၼ်ႁႅင်း ပေႃႈမႄႈပီႈၼွင်ႉၶဝ် မီးၸိူင်ႉၼင်ႇၼႆယူႇၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီသေၵမ်းၶႃႈ။ ဢႃႇမဵၼ်ႇ။